မႂ်ႇသုင် ယိၼ်းလီႁပ်ႉတွၼ်ႈပီႈၼွင်ႉၶဝ် ၶဝ်ႈသူႇၸွင်ႈၶၢဝ်ႇၸၢႆးထုၼ်းၼႆႉၶႃႈၼေႃႈ။ မိူဝ်ႈၼႆႉ ႁဝ်းတေပႃးပီႈၼွင်ႉၶဝ် ၵႂႃႇတူၺ်း ၶလိပ်ႉၼႆႉထႅင်ႈၶႃႈၼေႃႈ။ ၵွၼ်ႇတီႈတေၵႂႃႇတူၺ်းၼႆႉၵေႃႈ ၽၢၵ်ႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်း ႁႂ်ႈပၼ်ၶႃႈၽွင်ႈၶႃႈၼေႃႈ။ ပေႃးၽွမ်ႉၵေႃႈ မႃးၵႂႃႇတူၺ်းၸွမ်းၵၼ်ၶႃႈ။ Let's go. ဢဝ် လူဝ်ႇ ယႃႇႁဵတ်းၶႃႈၼေႃႈ ပီႈၼွင်ႉၶဝ်။ ဢူဝ်း သွၵ်ႈၵူၺ်းယိူဝ်ႈ။ ဢဝ် ဢူဝ်း ၼႆႉၶႃႈၼေႃႈ။ ဢူဝ်း တၢင်းလီလီ မီးဢမ်ႇၶီႇလူးၼႃႇ။ ၼႆႉယင်း ဢလူဝ်း ဢဝ် ပုင်ႈၶဝ်ႈလၢၼ်ႉ ပုင်ႈၶဝ်ႈသႅၼ်။ Yeah, you did. ၼႆႉယင်း ဢူဝ်း ဢူဝ်း Good job, buddy. Yeah, buddy. မီးဢမ်ႇလီႁဵတ်းၵေႃႈ ယႃႇပေႁဵတ်း။ မီးဢမ်ႇလီယိူင်ႈၵေႃႈ ယႃႇပေယိူင်ႈၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၸိူဝ်းပဵၼ်ၼွင်ႉၼွင်ႉ ဢႃႇယုယင်းတိုၵ်ႉလဵၵ်ႉယူႇၼႆၵေႃႈ ယႃႇပေတူၺ်းၼမ်ဢဝ်ၶႃႈၼေႃႈ ယႃႇပေယိူင်ႈၼေႃႈ။ တူၺ်းဢဝ်ပဵၼ်တၢင်းမူၼ်ႈတၢင်းၵျေႃႇဝႆႉၶႃႈ။ ဢဝ် ဢူဝ်း ပုၵ်ႉ မီးတႄႉၼႆၵေႃႈ ၽႂ်မႃးၵေႃႈ သမ်ႉပိတ်းဢဝ်။ ယႃႇယိူင်ႈၶႃႈၼေႃႈ ပီႈၼွင်ႉၶႃႈ။ ဢူဝ်း What I look like? ဢဝ် ဢဝ် ၵူၼ်းၵေႃႉလဵဝ် ၶႂ်ႈမႅၵ်ႇဢၼ်ယႂ်ႇလူးၼႆ မၼ်းတေမဵဝ်းပီႈလူး။ ယွၵ်ႇမႃး။ ဢူဝ်း ဢူဝ်း ႁၼ်တဵမ်တဵမ်။ ၼႆႉ ဢူဝ်း မၢၵ်ႇႁဵပ်းတူၵ်း။ ဢႃးလူဝ်း ဢႃးလူဝ်း ၵူၼ်းၸိူဝ်းၼၼ်ႉ တိုၵ်ႉၼင်ႈၸွမ်းပၢင်ဝႃႈႁေး။ ဢူဝ်း ၶၢဝ်လူင်း ၶၢဝ်လူင်း။ ဢူဝ်း ဢူဝ်း ဢႃးလူဝ်း ၶွင်ၺႃႇတီႈ။ He just fell in through. ၼမ်ႉၶႅင် မၼ်းပႆႇယၢင်ႇတီႈ။ ဢႃးလူဝ်း ၵၢမ်ႇလီဢိတ်းၼႆၶႃႈၼႆႉၼေႃႈ မၼ်းၵေႃႈသႅတ်ႇ။ ဢူဝ်း လူင်းၶူဝ်လႂ်ၵေႃႈ တိုၵ်ႉယၢင်ႇဢႃႈ။ ဢေႃႈ ဢေႃႈ လုမ်းႁႅင်းပီႈၸႂ်ၶႃႈ ပီႈၼွင်ႉ တူၺ်းတူၺ်း။ ဢူဝ်း ဢီႇၵူဝ်ၼႃႇၶႃႈၼေႃႈ။ ဢေႃႈ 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 လူဝ်း ဢူဝ်း ဢူဝ်း လမ်းဢဝ်မၼ်းၶိုၼ်းၶႃႈၼေႃႈ။ လုမ်းႁႅင်းပီႈၸႂ်ၶႃႈ။ ၶိူင်ႈၵဵမ်းဢၼ်ၼႆႉၼႆႉ ဢၼ်မိူၼ်လဵၼ်ႈၼႆႉၼႆႉ မိူၼ်ၸိူင်ႉၵူၼ်းယွင်ႇၵၼ်ၼႆႉ။ ဢူဝ်း ယူႇၼွင်ႉႁဵတ်းတူၺ်းၼေႃႈ မိူၼ်ၸိူင်ႉပဵၼ်ၵူၼ်းယွင်ႇၵၼ်ၼႆႉ။ ဢူဝ်း သမ်ႉႁႆႈၵၼ်ၼေႃႈ။ ဢူဝ်း ၼွၼ်းတူၺ်း ၼွၼ်းတူၺ်းၶႃႈ ဢူၼ်ႈပႅတ်ႈ။ ဢဝ် တေထိုဝ်လူင်း။ ဢဝ် ဢဝ် ပွၼ်ႉတူဝ်ၼႆႉ လႆႈသမ်ႉမႃးႁဵတ်းပၼ်လီလီ။ ဢေႃႈ ပဵၼ်ၵူမ်ႇ ပဵၼ်ငၢႆႈလၢႆလၢႆၼေႃႈ။ ဢဝ် တဵမ်တၢင်း။ ဢူဝ်းႁူဝ်း ဢဝ် ဢူဝ်း ၵတ်ႉၵႃႈၼေႃႈ။ ၼႆႉ တေမီးဢသၢၵ်ႈလွတ်ႈဢဝ်။ ဢူဝ်း Oh my God. What? ဢိူဝ်ႈ တူဝ်ၸိူင်ႉၼႆ မၼ်းၵျိူၵ်ႈဢီႈသင်ၼႃႇ၊ မၼ်းၵျိူၵ်ႈလေႃႇသႂ်ႇ လေႃႇသႂ်ႇၼၼ်ႉၶႃႈၼေႃႈ။ လူလူ။ Mom, my boxer. Mom, Grace, come and help me, love. ဢီႈသင်ဝႃႈ။ ယူႇဝႃႈမၼ်းတင်ႈၸႂ် မၼ်းၸၢင်ႈၶိုၼ်ႈၶိုၼ်ႈၼေႃႈ။ No, I'm serious. Mom, I need my boxer. ဢွၼ်လုၵ်ႈဢွၼ်ႇၵႂႃႇလဵၼ်ႈ ၵႂႃႇလဵၼ်ႈၸွမ်းၼေႃႈ။ Girl, what you doing, man? တၢင်းလဵၼ်ႈလုၵ်ႈဢွၼ်ႇ ၵူၼ်းလူင်လဵၼ်ႈလူႉၼႆ မႄႈၵေႃႈဢမ်ႇၸႂ်ႈလႄႈ။ Mom, get out my face now. မႄႈၵူႈမႃးထၢႆႇ။ ဢဝ် ဢူဝ်ႈ ၶဝ်မီးပဵၼ်ၽုင်ၼၢႆးၼႆႉ ဝႃႈၼႆၼေႃႈ။ မၼ်းၵေႃႈမႃးၶဝ် လူ ၶႂ်ႈပၼ်ၵႂႃႇၸွမ်း။ ဢေႃႈၶႃႈ တွၼ်ႈတႃႇၶလိပ်ႉႁဝ်း ဝၼ်းမိူဝ်ႈၼႆႉတႄႉၵေႃႈ ပဵၼ်ဢၼ်သုတ်းၵႂႃႇမွၵ်ႈၼႆႉယဝ်ႉၶႃႈၼေႃႈ။ ပေႃးဝႃႈ ၽႂ်ၵျိူၵ်ႈၶလိပ်ႉၶႃႈႁဝ်း ၶလိပ်ႉၸိူင်ႉၼႆ လွင်ႈႁၢတ်ႇတႃႉ လွင်ႈႁူႉလွင်ႈၶူဝ်ၼႆႉၵေႃႈ ၽၢၵ်ႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈႁဝ်းၶႃႈၼေႃႈ။ ၼင်ႇႁိုဝ်တေႁၼ်ၶလိပ်ႉမႂ်ႇမႂ်ႇၶွင်ၶႃႈႁဝ်း ဢၼ်တေႁဵတ်းဢွၵ်ႇမႃးတၢင်းၼႃႈထႅင်ႈၼႆၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မွၵ်ႈၼႆႉၵွၼ်ႇၶႃႈၼေႃႈ။ မႂ်ႇသုင်ၶႃႈ။